မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းယႂ်ႇၼႆၶႃႈၼေႃႈ။ ဢွၵ်ႇမႃးမိူဝ်ႈၼႆႉၵမ်းလဵဝ်ၼႆၶႃႈ။ တၢင်းၾၢႆႇဢမေႇရိၵၢၼ်ႇၶႃႈၼေႃႈ ႁၼ်ဝႃႈ မိူင်းႁူမ်ႈတုမ်မျၢၼ်ႇမႃႇၼႆႉ ၵတ်းယဵၼ်ၼိမ်သဝ်းယဝ်ႉၼႆသေလႄႈ တေဢမ်ႇသိုပ်ႇတိူဝ်းၶႂၢၵ်ႈႁဵတ်းပၼ်ဝႆ ၸူဝ်ႈၶၢဝ်းတွၼ်ႈတႃႇ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢၼ်မီးဝႆႉယူႇတီႈမိူင်းဢမေႇရိၵႃး ဝႃႈၼႆၶႃႈ။ ၼႆႉၵေႃႈ တေႁဵတ်းႁႂ်ႈၵူၼ်းၼႆႉ မွၵ်ႈ 4000 ၵေႃႉ လႆႈႁပ်ႉၽွၼ်းတုမ်ႉယွၼ်ႈ ဝႃႈၼႆၶႃႈဢေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 24 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းၼႂ်းပိုၼ်ႉတီႈမိူင်းဢမေႇရိၵႃးၶႃႈၼေႃႈ လူင်ပွင်ၸိုင်ႈဢမေႇရိၵၢၼ်ႇၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တေၵိုတ်းလွင်ႈတိူဝ်းၶႂၢၵ်ႈဝႆ ၸူဝ်ႈၶၢဝ်းတွၼ်ႈတႃႇၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ပိူဝ်ႈတႃႇယူႇသၢင်ႈသဝ်းတီႈၼႂ်းမိူင်းဢမေႇရိၵႃးယဝ်ႉၼႆၶႃႈ။ လွင်ႈတၢင်းတႄႉၵေႃႈ ယွၼ်ႉပိူဝ်ႈဝႃႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ ၸၢင်ႈဝၢႆႇပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်းလႆႈ ၼင်ႇလွတ်ႈၽေးယဝ်ႉၼႆၶႃႈ။ ၵွပ်ႈပိူဝ်ႈဝႃႈ မိူင်းႁူမ်ႈတုမ်ၼႆႉၵေႃႈ တေမီးမႃးပၢင်လိူၵ်ႈတင်ႈ လႄႈ ဝၢၼ်ႈမိူင်းၵေႃႈလီမႃးယဝ်ႉ သၢႆငၢႆငဝ်းလၢႆးၵူႈလွင်ႈၵေႃႈ လီၶိုၼ်ႈမႃးယဝ်ႉ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ဢိင်ၼိူဝ်လွင်ႈၼႆႉသေၵေႃႈၼႆ ႁဵတ်းႁႂ်ႈၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢၼ်ယိပ်းဝႆႉဝႆဢၼ်ၼႆႉၼႆႉၶႃႈၼႃႇ ၵေႃႈဢွၼ်ၵၼ်တူၵ်းၸႂ်တိုၼ်ႇ မႆႈဢူၵ်းမႆႈၸႂ်ၵၼ်ဝႆႉယူႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၸိူဝ်းၶဝ်ၼႆႉၵေႃႈ ဢမ်ႇႁူႉဝႃႈတေလႆႈသိုပ်ႇႁဵတ်းၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ မၢင်ၸိူဝ်းၵေႃႈ ဢမ်ႇပႆႇၶႂ်ႈၶိုၼ်းပွၵ်ႈ ၵွပ်ႈပိူဝ်ႈဝႃႈ ငဝ်းလၢႆးၼႂ်းဢိူင်ႇဝၢၼ်ႈပိုၼ်ႉတီႈ မၢင်ပိုၼ်ႉတီႈၼႆႉ မၼ်းၵေႃႈဢမ်ႇပႆႇၼိမ်ယဵၼ်ဝႃႈ သင်ဝႃႈၸိူဝ်းၼႆႉႁဵတ်းၼႆၼႆၶႃႈဢေႃႈ။ ပေႃးဝႃႈမႃးတူၺ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉၵေႃႈ တႄႇသုၵ်ႉသၵ်ႉမႃးႁႅင်းၼႆႉ တင်ႈတႄႇမီးလွင်ႈယိုတ်းဢႃႇၼႃႇဢမ်ႇၼၢတ်ႈဝၢၼ်ႈမိူင်း တႄႇမိူဝ်ႈပီ 2021 မႃး ႁဵတ်းၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ႁွင်ႈၵၢၼ်လူင်ၾၢႆႇလွင်ႈမၼ်ႈၵိုမ်းၼိမ်သဝ်း မိူင်းဢမေႇရိၵႃး DHS ၼႆၶႃႈၵေႃႈ လႆႈဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈၼႆႉသေၵေႃႈ ႁၼ်ထိုင်ဝႃႈ ငဝ်းလၢႆးတီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ လီၶိုၼ်ႈယဝ်ႉ ၽွင်းယၢမ်းမိူဝ်ႈလဵဝ်ၼႆႉ လႄႈ မၼ်းၵေႃႈလီပဵင်းပေႃး တွၼ်ႈတႃႇၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၸၢင်ႈဝၢႆႇပွၵ်ႈၶိုၼ်း ဝၢၼ်ႈၵိူတ်ႇမိူင်းၼွၼ်းလႆႈ ၼင်ႇလွတ်ႈၽေးယဝ်ႉ။ ၵွပ်ႈပိူဝ်ႈၼင်ႇၼၼ်လႄႈ ၸင်ႇလႆႈယုၵ်ႉလိူၵ်ႈ ၸင်ႇလႆႈၵိုတ်းပႅတ်ႈ လွင်ႈဢွၵ်ႇပၼ်ဝႆၸူဝ်ႈၶၢဝ်းဢၼ်ၼႆႉ ဝႃႈၼႆၶႃႈဢေႃႈ။ လၢတ်ႈထႅင်ႈဝႃႈ မျၢၼ်ႇမႃႇလႆႈၼႄလွင်ႈၶိုပ်ႈၼႃႈ ၼင်ႇၸႅင်ႈလႅင်း ၵဵဝ်ႇလူၺ်ႈလွင်ႈၵၢၼ်ၽွင်းငမ်း ၼင်ႇလွတ်ႈလႅဝ်း ႁူမ်ႈထိုင် လွင်ႈပိုၼ်ၽၢဝ်ႇၵိုတ်းငဝ်းလၢႆးၶိုၵ်ႉၶၵ်ႉ လွင်ႈႁၢင်ႈႁႅၼ်း တႃႇတေမီးမႃးပၢင်လိူၵ်ႈတင်ႈ ၼင်ႇလွတ်ႈလႅဝ်းလႄႈ ပဵၼ်ထမ်းၶေႃႈတူၵ်းလူင်းၵိုတ်းတိုၵ်းၵၼ်ၵေႃႈ မီးလွင်ႈဢွင်ႇမၢၼ် လွင်ႈပူၵ်းပွင် လွင်ႈၽွင်းငမ်းၼႂ်းပိုၼ်ႉတီႈၼႆၼေႃႈ။ ပေႃးဝႃႈမႃးတူၺ်းယဝ်ႉ ၵူႈလွင်ႈလွင်ႈၼႆၵေႃႈ သၢႆငၢႆငဝ်းလၢႆးမၼ်း လီၶိုၼ်ႈမႃးယဝ်ႉ ႁဵတ်းၸိူင်ႉၼင်ႇၼႆသေၵေႃႈလႄႈၼႆ ႁၼ်ထိုင်ဝႃႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ပွၵ်ႈၶိုၼ်းမိူင်းလႆႈ ၼင်ႇလွတ်ႈၽေးယဝ်ႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ဝႆၸူဝ်ႈၶၢဝ်းဢၼ်ၼႆႉၼႆႉ ဝႆၸူဝ်ႈၶၢဝ်းဢၼ်ၼႆႉၼႆႉၶႃႈၼႃႇ ဢႃႇယုဢသၢၵ်ႈမၼ်းၼႆႉၵေႃႈ တေမူတ်း ၼႂ်းဝၼ်းထီႉ 26 လိူၼ်ထူၼ်ႈ 1 ပီ 2026 ၼႆႉၶႃႈ။ ၵူၼ်းတီႈဢၼ်မီးဝႆဢၼ်ၼႆႉၶႃႈၼႃႇ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢၼ်ယိပ်းဝႆႉဝႆသႅၼ်းၼႆႉၵေႃႈ တေမီးယူႇမွၵ်ႈ 4000 ၵေႃႉ ဝႃႈၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ တၢင်းၾၢႆႇ UN တႄႉၵေႃႈ လႆႈဢွၵ်ႇမႃးလၢတ်ႈၼၼ်ႉၶႃႈၼႃႇၼေႃႈ ဝႃႈ ဢၼ်တႄႉမၼ်းယဝ်ႉၼၼ်ႉၼႆ မိူင်းႁူမ်ႈတုမ်မျၢၼ်ႇမႃႇၼႆႉ တေႃႇထိုင်မိူဝ်ႈလဵဝ်ၼႆႉၵေႃႈ မၼ်းၵေႃႈဢမ်ႇပႆႇၼိမ်ယဵၼ်ၼၼ်ႉၼႃႇ မၼ်းတိုၵ်ႉသုၵ်ႉသၵ်ႉယူႇ မၢင်တီႈမၢင်တၢင်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ယင်းဢမ်ႇပႆႇမီးလွင်ႈပူၵ်းပွင်ဢီႈသင်ၼႆၶႃႈဢေႃႈ။ ၾၢႆႇတၢင်းသုၼ်ႇလႆႈသုၼ်ႇပဵၼ်ၵူၼ်းၶဝ်ၶႃႈၵႂႃႇၼေႃႈ ဢၼ်ပဵၼ် HRW ၼႆၶႃႈ ပဵၼ်ၾၢႆႇပၵ်းတႃတူၺ်း သုၼ်ႇလႆႈသုၼ်ႇပဵၼ်ၵူၼ်းၼႆၶႃႈ ၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈၼၼ်ႉၼႃႇ ၼႆဝႃႈ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ မၼ်းၼႆႉၵေႃႈ ဢမ်ႇပႆႇလႆႈလီမႃး ဝႃႈတေပဵၼ်ၼႂ်းတွၼ်ႈၶွင်ပၢႆးယူႇလီ လွင်ႈပူၵ်းပွင် လွင်ႈလွတ်ႈလႅဝ်း ပႃးၸဵမ်လွင်ႈႁူမ်ႇလူမ်ႈၵူၼ်းဝၢၼ်ႈၵူၼ်းမိူင်း ဝႃႈသင်ဝႃႈၸိူဝ်းၼႆႉ လႄႈ ၵၢၼ်လိူၵ်ႈတင်ႈ ဢၼ်ဝၢင်းၽႅၼ်ဝႃႈတေၸတ်းႁဵတ်းလႆႈၸိူဝ်းၼၼ်ႉၼႆၵေႃႈ မၼ်းၵမ်ႈၼမ်လႆႈတႄႉၵေႃႈ မၼ်းတေဢွၵ်ႇမႃးတၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ် ႁဵတ်းၸိူင်ႉၼၼ်ၵူၺ်း ႁဵဝ်လႄႈ ဢၼ်ပဵၼ်ပႃႇတီႇ ဢၼ်ပဵၼ်ဢမ်ႇၸႂ်ႈၾၢႆႇၶွင်ႇသီႇသိုၵ်းမၢၼ်ႈၶဝ် ဢၼ်ၺႃးႁဵတ်းႁၢမ်ႈ ဝႃႈသင်ဝႃႈၸိူဝ်းၼႆႉၵေႃႈ မၼ်းၵေႃႈမီးႁဵတ်းၼၼ်ၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ မိူင်းႁူမ်ႈတုမ်မျၢၼ်ႇမႃႇၼႆႉ မၼ်းၼႆႉၵေႃႈ ဢမ်ႇပႆႇၵတ်းယဵၼ်ၼိမ်သဝ်းတိူဝ်ႉၼႆ ၾၢႆႇသုၼ်ႇလႆႈသုၼ်ႇပဵၼ်ၵူၼ်းၶဝ်တႄႉၵေႃႈ လႆႈပိုၼ်ၽၢဝ်ႇဢွၵ်ႇမႃး လၢတ်ႈၸိူင်ႉၼႆၼႆၶႃႈ။ လိူဝ်သေၼၼ်ႉၵေႃႈ ယင်းလၢတ်ႈပႃးဝႃႈ လွင်ႈပူၼ်ႉပႅၼ် သုၼ်ႇလႆႈၵူၼ်းဝႃႈ လွင်ႈႁဵတ်းလွင်ႈသၢင်ႈ တီႈမၼ်းဢမ်ႇပႆႇၼိမ်သဝ်း ဝႃႈလွင်ႈပူၼ်ႉပႅၼ်ၵၼ် ဝႃႈလႄႈ ၸိူဝ်းၼႆႉၵေႃႈ ယင်းတိုၵ်ႉမီးယူႇၶႃႈၼႆဢေႃႈ။ ၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇ CNA ဢွၵ်ႇဝႆႉၼႆၶႃႈၼႃႇ။ မိူဝ်ႈလဵဝ်ၼႆႉတႄႉၵေႃႈ တွၼ်ႈတႃႇပီႈၼွင်ႉၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢၼ်ယိပ်းဝႆႉဝႂ်သႅၼ်းၼႆႉၶႃႈ။ ဝႂ်သႅၼ်းၼႆႉၼႆႉ မၼ်းပဵၼ်ႁဵတ်းၸိူင်ႉၼႆၶႃႈၼႄႇ ပိူၼ်ႈၼႆႉၵေႃႈ တေႁဵတ်းပၼ် တွၼ်ႈတႃႇၵူၼ်းမိူင်း တီႈဢၼ်ဝၢၼ်ႈမိူင်းတူဝ်ၸဝ်ႈၵဝ်ႇၼၼ်ႉ မီးလွင်ႈသုၵ်ႉယုင်ႈဢွၼ်ႇၵဝ်း ႁဵတ်းၸိူင်ႉၼႆၶႃႈ။ ပေႃးဝႃႈယိုၼ်ႈႁဵတ်းဝႂ်ဢၼ်ၼႆႉၼႆၵေႃႈ မၼ်းတေၸၢင်ႈႁဵတ်းႁႂ်ႈပဵၼ်ၵူၼ်းတီႈမီးဝႂ်ယူႇၼင်ႇထုၵ်ႇမႅၼ်ႈႁဵတ်းၼႆၼႃႇ။ ၸိုဝ်ႈတူဝ်ပွတ်းၼႆႉ တေႁွင်ႉဝႃႈ TPS ၼႆၶႃႈဢေႃႈ။ ပေႃးဝႃႈၵႂၢမ်းတႆးႁဝ်းတႄႉၵေႃႈ တေလႆႈဝႃႈ ဝတ်းဝႂ်လွင်ႈတူၺ်းလွမ်ၸူဝ်ႈၶၢဝ်း ႁဵတ်းၸိူင်ႉၼႆၶႃႈ။ မိူၼ်ၸိူင်ႉၼင်ႇဝႃႈ ၵူၼ်းတီႈဢၼ်မီးဝႂ်ဢၼ်ၼႆႉၼႆၵေႃႈ မိူၼ်ၼင်ႇဝႃႈပဵၼ်ၵူၼ်းမီးဝတ်းဝႂ်ဢၼ်ဝႃႈၼၼ်ႉယဝ်ႉၶႃႈ ပီႈၼွင်ႉႁဝ်းၼႃႇ။ တွၼ်ႈတႃႇၵူၼ်းတီႈဢၼ်မီးဝတ်းဝႂ် ယိပ်းဝတ်းဝႂ်ဢၼ်ၼႆႉဝႆႉယူႇၼႆႉၼႃႇ TPS ဝႆႉယူႇၼႆႉၼႆ ပေႃးဝႃႈပိူၼ်ႈဢမ်ႇသိုပ်ႇၶႂၢၵ်ႈပၼ်ယဝ်ႉၼႆ ၶဝ်ၼႆႉၵေႃႈ တေယဵၼ်းပဵၼ်ၵူၼ်းမီးဝႂ်ၵႂႃႇၼၼ်ႉၼႃႇ။ ပေႃးဝၢင်းမႃးၵေႃႈ ၵွပ်ႈၼၼ်လႄႈ ၵူၼ်းသႅၼ်းဢၼ်ယိပ်းဝႆႉဝႂ်ဢၼ်ၼႆႉ ႁႂ်ႈမီးယူႇမွၵ်ႈ 4000 ၵေႃႉၼႆႁေလႄႈ မိူဝ်ႈလဵဝ်ၼႆႉ ၶဝ်ၵေႃႈသုၵ်ႉသၵ်ႉၸႂ်ၵၼ်ၼႃႇယဝ်ႉၼၼ်ႉၼႃႇ ဢမ်ႇႁူႉတေလႆႈႁိုဝ်ၽွင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ပဵၼ်ဝႃႈႁဵတ်းၼၼ်ၼႆဢေႃႈ ပီႈၼွင်ႉႁဝ်း လွင်ႈတၢင်းသၢႆငၢႆမၼ်းၼႆႉတႄႉၵေႃႈ ပဵၼ်ၼႆယဝ်ႉၶႃႈ။ ၵမ်းၼႆႉတေယွၼ်းမႃးဢုပ်ႇၵၼ်ဢိတ်းၶႃႈၼေႃႈ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၶႃႈၼေႃႈ။ ႁဝ်းၶႃႈတေၵႆႉၵႆႉႁၼ် မၢင်ၵေႃႉမၢင်ၵူၼ်းၶႃႈၼေႃႈ ပိူၼ်ႈၼႆႉၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ယႃႇပေႁဵတ်းပွႆး ယႃႇပေပွႆးႁဵတ်းပွႆးၼႃႇ ဝႃႈသင်ဝႃႈႁဵတ်းၼႆၼေႃႈ။ မၢင်ၵေႃႉၵေႃႈ ဢမ်ႇၵမ်ႉထႅမ်လွင်ႈပွႆး ဝႃႈသင်ဝႃႈႁဵတ်းၼႆၼႃႇ။ ပေႃးဝႃႈမႃးတူၺ်းၼႂ်းတွၼ်ႈၼႆႉ ၶဝ်ၵေႃႈမီးလွင်ႈမီးတၢင်းၶွင်ၶဝ် ႁဵတ်းၸိူင်ႉၼႆၶႃႈၼႃႇ။ ပေႃးမိူၼ်ၼင်ႇဝႃႈ လၢႆလၢႆပိုၼ်ႉတီႈၶႃႈၼေႃႈ မီးလွင်ႈပွႆးၵျေႃႇၵျေႃႇမူၼ်ႈမူၼ်ႈ ဝႃႈႁၢင်ႈၼႆ မၼ်းၵေႃႈမီးတီႈပွင်ႇၶႂၢမ်းမၢႆၼႃႇ။ မၼ်းၼႆႉၵေႃႈသိုဝ်ႈထိုင်ဝႃႈ ဢူဝ်း ပိုၼ်ႉတီႈတီႈၼႆႈ ဝၢၼ်ႈမိူင်းတီႈၼႆႈၼႆႉ ယူႇလီၵိၼ်ဝၢၼ် ၵတ်းယဵၼ် ၵျေႃႇမူၼ်ႈသိူဝ်း ၵတ်းယဵၼ်လီၼႃႇယဝ်ႉ ဝၢၼ်ႈမိူင်းလီယဝ်ႉၼႆ တၢင်းၼွၵ်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆၼႆ ပိူၼ်ႈၼႆႉၵေႃႈတေတူၺ်းႁၼ်ၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ ပႃးၸဵမ်မၢင်ပိုၼ်ႉတီႈ ပေႃးဝႃႈၼႄၾၢင်ႁၢင်ႈဢွၵ်ႇမႃး ၵျေႃႇၼႃႇမူၼ်ႈၼႃႇ ၵႆႉမီးပွႆးဝႃႈၼႆ ပႃးၸဵမ်လွင်ႈၸွႆႈထႅမ်လႄႈ ၸိူင်ႉၼႆၵေႃႈ မၼ်းၵေႃႈၸၢင်ႈယွမ်းလႆႈပႃးမိူၼ်ၵၼ်။ မိူၼ်ၼင်ႇဝႃႈ ၶဝ်လီ ၶဝ်ယူႇလီၵိၼ်ဝၢၼ် ၵျေႃႇပေႃးတၢၼ်ႇၼႃႇယဝ်ႉ သမ်ႉဢမ်ႇလူဝ်ႇတၢင်းၸွႆႈယဝ်ႉယူဝ်ႉၼႆ ပိူၼ်ႈၵေႃႈတေတူၺ်းႁၼ်ထိုင်ၸိူင်ႉၼင်ႇၼၼ်ႁဵတ်းၼႆၼေႃႈ။ ဢၼ်ၼႆႉၵေႃႈ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ ပွတ်းဢွၼ်ႇတွၼ်ႈၼိုင်ႈ ႁဵတ်းၸိူင်ႉၼႆၼႆၶႃႈၼႃႇ။ မိူဝ်ႈလဵဝ်တႄႉ မိူင်းႁူမ်ႈတုမ်မျၢၼ်ႇမႃႇ ၼႂ်းသၢႆတႃပီႈၼွင်ႉၶႃႈ ပဵၼ်ႁိုဝ်ၽွင်ႈၶႃႈ။ ၼႂ်းသၢႆတႃမိူင်းဢမေႇရိၵႃႇတႄႉ ႁၼ်ထိုင်ဝႃႈ မိူင်းႁူမ်ႈတုမ်မျၢၼ်ႇမႃႇၼႆႉ ၵတ်းယဵၼ်မႃးယဝ်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်း တွၼ်ႈလႂ်တီႈဢမ်ႇတႅၵ်ႇလႅင်းၸိူင်ႉႁိုဝ်ၼႆၵေႃႈ ၽိူမ်ႉ ထၢမ်မႃးလႆႈၶႃႈၼႃႇ ထၢမ်မႃးလႆႈ ပၼ်တၢင်းႁၼ်ထိုင်မႃးလႆႈယူႇၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၼႆၶႃႈဢေႃႈ ပီႈၼွင်ႉႁဝ်း မႂ်ႇသုင်ၶႃႈ။